ပဵၼ်ၽဝၼၢင်းယိင်းၼႆႉ ၵၢမ်ႇႁၢႆႉတႄႉယူႇႁႃႉ။ ႁဝ်းၵႆႉယၢမ်ႈငိၼ်းယၢမ်ႈႁၼ် ၵူၼ်းၵမ်ႈပႃႈၼမ် ၵႆႉဝႃႈ ၼၢင်းယိင်းၼႆႉ ၵၢမ်ႇႁၢႆႉၼႃႇ၊ ပဵၼ်ၼၢင်းယိင်းၼႆႉ ဝူတ်ႈၼႃႇၼႃႇ၊ ၽုင်းၵၢမ်ႇၵေႃႈလဵၵ်ႉၼႃႇ ဢမ်ႇမိူၼ်ၽူႈၸၢႆးဢေႃႈၼႆ ၵႆႉလႆႈယၢမ်ႈငိၼ်းၸိူင်ႉၼႆၼေႃႈ။ မိူၼ်ၼင်ႇ ၸွမ်းတီႈသုင်တီႈမျၢတ်ႈ ၸွမ်းထၢတ်ႈၵွင်းမူးၸိူဝ်းၼႆႉ ႁဝ်းၵႆႉလႆႈယၢမ်ႈႁၼ် ပိူၼ်ႈတႅမ်ႈလိၵ်ႈတႅမ်ႈပၢႆႉဝႆႉၼေႃႈ၊ တႅမ်ႈဝႃႈ ႁၢမ်ႈၼၢင်းယိင်းဢမ်ႇလႆႈၶိုၼ်ႈ အမျိုးသမီးမတက်ရ ၼႆ ၵႆႉလႆႈႁၼ်ၸိူင်ႉၼႆ။ ၵဵဝ်ႇလူၺ်ႈလွင်ႈၼႆႉၼႆ ပေႃးထၢမ်ဝႃႈ ပဵၼ်ၽဝၼၢင်းယိင်းၼႆႉ ၵၢမ်ႇႁၢႆႉတႄႉယူႇၶႃႈႁႃႉၼႆ ပေႃးထၢမ်ၸိူင်ႉၼႆ ၶေႃႈတွပ်ႇမၼ်းမီးယူႇသွင်ဢၼ်။ ဢၼ်ၼိုင်ႈ ပေႃးဢဝ်လေႃးၵီႇဝႃႈ ဢဝ်မၢၵ်ႇတႃၵူၼ်းၶူင်းၵၢင်သေတူၺ်းဝႃႈတႄႉ ပဵၼ်ၼၢင်းယိင်းၼႆႉ တေလႆႈဝႃႈ ဝူတ်ႈၵၢမ်ႇႁၢႆႉယူႇ။ ယွၼ်ႉပိူဝ်ႈဝႃႈ သုၼ်ႇလႆႈသုၼ်ႇပဵၼ်ၼၢင်းယိင်းၼႆႉ မၼ်းဢမ်ႇပဵင်းၽူႈၸၢႆးၼေႃႈ။ သုၼ်ႇလႆႈသုၼ်ႇပဵၼ်ၼၢင်းယိင်းၼႆႉ မၼ်းဢေႇလိူဝ်သေၽူႈၸၢႆးၼႆ တေလႆႈဝႃႈၸိူင်ႉၼႆ ၼၢင်းယိင်းၼႆႉ ၵၢမ်ႇႁၢႆႉယူႇၼႆ။ ၵူၺ်းၵႃႈ ပေႃးဢဝ်ထမ်းတြႃးဝႃႈ ၸွမ်းၼင်ႇ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈႁေႃးမႃးတႄႉၼႆ လွင်ႈၵၢမ်ႇလီၵၢမ်ႇႁၢႆႉ ၽုင်းၵၢမ်ႇတႅမ်ႇ ၽုင်းၵၢမ်ႇလဵၵ်ႉ ဢၼ်ဝႃႈၼၼ်ႉတႄႉ မီးတီႈႁဝ်းႁဵတ်းဢဝ်ၵူၺ်း။ ဢမ်ႇဝႃႈၵူၼ်းၸၢႆး ဢမ်ႇဝႃႈၵူၼ်းယိင်း ၽႂ်ႁဵတ်းလီၵေႃႈမၼ်းလႆႈလီ ၽႂ်ႁဵတ်းႁၢႆႉၵေႃႈမၼ်းလႆႈႁၢႆႉၼေႃႈ။ သုၼ်ႇလႆႈသုၼ်ႇပဵၼ် ၵူၼ်းယိင်းလႄႈၵူၼ်းၸၢႆးၼႆႉ မၼ်းပဵင်းၵၼ်ၵူၺ်းၼႆ ပေႃးဢဝ်ထမ်းတြႃး မုၼ်ၶမ်းၽြႃးပဵၼ်ၸဝ်ႈႁေႃးမႃးတႄႉၼေႃႈ။ ၵူၼ်းၸၢႆးၼႆႉ ၵႅင်ႉၵမ်လႆႈတြႃးထူးတြႃးမျၢတ်ႈၵေႃႈၼႆ ၵူၼ်းယိင်းၵေႃႈ ပေႃးဝႃႈၶတ်းၸႂ်ၵႅင်ႉၵမ်ၼႆၵေႃႈ လႆႈတြႃးထူးတြႃးမျၢတ်ႈမိူၼ်ၵူၼ်းၸၢႆးၵူၺ်းၼႆ တေလႆႈဝႃႈၸိူင်ႉၼႆၼေႃႈ။ ၵူၺ်းၵႃႈ ပေႃးဢဝ်မၢၵ်ႇတႃၵူၼ်းၶူင်းၵၢင်ဝႃႈတႄႉၼႆ ၼၢင်းယိင်းၼႆႉၼႆ ယွၼ်ႉပိူဝ်ႈဝႃႈ သုၼ်ႇလႆႈသုၼ်ႇပဵၼ် ဢမ်ႇမိူၼ်ၽူႈၸၢႆး ဢမ်ႇပဵင်းၽူႈၸၢႆးၼႆလႄႈ တေလႆႈဝႃႈၵၢမ်ႇႁၢႆႉဢိတ်းၼိုင်ႈၼႆ။ ပေႃးပဵၼ်တၢင်ႇဝၢၼ်ႈတၢင်ႇမိူင်း ဢၼ်ဢမ်ႇၸႂ်ႈမိူင်းပုတ်ႉထၽႃႇသႃႇ မိူၼ်ၼင်ႇမိူင်းၵလႃး ဢၼ်ၵႆႉပဵၼ်ပၢင်တိုၵ်းၵၼ် ယိုဝ်းၵၼ် ၶႃႈႁႅမ်ၵၼ်ၼၼ်ႉၼႆ မိူင်းပႃႇၵိတ်ႉသတၢၼ်ႇၶဝ် မိူင်းသီးရီးယႃးၶဝ် ၸိူဝ်းၼႆႉၼႆ ပေႃးၵႂႃႇပဵၼ်ၼၢင်းယိင်း တၢင်းမိူင်းၶဝ်ၸိူဝ်းၼၼ်ႉတႄႉ တေလႆႈဝႃႈၵၢမ်ႇႁၢႆႉတႄႉတႄႉယဝ်ႉ။ သုၼ်ႇလႆႈသုၼ်ႇပဵၼ်ၼၢင်းယိင်းၵေႃႈဢေႇၼႃႇ တၢင်းမိူင်းၵလႃးပုၼ်ႉၼေႃႈ။ ဝၢၼ်ႈမိူင်းၶဝ်ၼႆႉ တိုၵ်းၵၼ် ယိုဝ်းၵၼ် ၶႃႈၵၼ်ၵေႃႈၼမ်ၼႃႇ။ ပေႃးဝႃႈမီးပၼ်ႁႃမႃးၼႆ ၼၢင်းယိင်းၼႆႉ သုၼ်ႇလႆႈသုၼ်ႇပဵၼ်ၼႆႉ ဢမ်ႇပဵင်းၽူႈၸၢႆး။ ၼၢင်းယိင်းၼႆႉ မီးလွင်ႈတၢင်းၵပ်ႉၵိၼ်း ၶမ်ၸႂ် တုၵ်ႉၶ မီးတင်းၼမ်။ ပေႃးပဵၼ်တၢင်းမိူင်းၵလႃးပုၼ်ႉၼေႃႈ မိူင်းသီးရီးယႃးၶဝ် မိူင်းပႃႇၵိတ်ႉသတၢၼ်ႇၶဝ် မိူင်းယီႇမိၼ်ႇၶဝ် ၸိူဝ်းၼႆႉၼႆ ပေႃးဝႃႈတူၺ်းၼႂ်းၶၢဝ်ႇၼႆ တေပွင်ႇၸႂ်တေႁူႉ။ ပေႃးဝႃႈႁဝ်းမႃးတူၺ်းဢဝ်ၼႂ်းၸၢဝ်းၶိူဝ်းပုတ်ႉထၽႃႇသႃႇ ၼႂ်းမိူင်းဢၼ်ယုမ်ႇယမ်ပုတ်ႉထၽႃႇသႃႇၼႆတႄႉၵေႃႈၼႆ ၼၢင်းယိင်းၼႆႉၼႆ လႆႈဝႃႈၵၢမ်ႇလီ မီးမုၼ်လီယူႇၼႆ တေလႆႈဝႃႈၸိူင်ႉၼႆၼေႃႈ။ ယဝ်ႉၵေႃႈ ဢၼ်ႁဝ်းမုၼ်ၸၢင်း ၶႂ်ႈမႃးယွၼ်းသပ်းလႅင်းလႄႈ ၶႂ်ႈမႃးပၼ်တၢင်းႁၼ်ထိုင်တႄႉၵေႃႈ ၵဵဝ်ႇလူၺ်ႈလွင်ႈဢၼ် ၸွမ်းထၢတ်ႈၵွင်းမူးၸိူဝ်းၼႆႉၼႆ ႁဝ်းၵႆႉယၢမ်ႈႁၼ် မီးပၢႆႉလိၵ်ႈဢၼ်ပိူၼ်ႈတႅမ်ႈဝႆႉ ၼၢင်းယိင်းဢမ်ႇလႆႈၶိုၼ်ႈၼေႃႈ အမျိုးသမီးမတက်ရ ၼႆ ၵႆႉလႆႈဢွၼ်ၵၼ်ယၢမ်ႈႁၼ်ၼေႃႈ။ ယဝ်ႉၵေႃႈ ပေႃးပဵၼ်ၼႂ်းသိမ်ႇၼေႃႈ ၼႂ်းသိမ်ႇတီႈၶၢမ်ႇယႃႈႁၢၼ်းၼၼ်ႉၼႆ ၼၢင်းယိင်းဢမ်ႇလီၶဝ်ႈၼႆ ၼၢင်းယိင်းၼႆႉ ၽုင်းၵၢမ်ႇဢမ်ႇမိူၼ်ၽူႈၸၢႆး ၼၢင်းယိင်းဢမ်ႇလီၶဝ်ႈၼႆ ၵႆႉလႆႈယၢမ်ႈငိၼ်းၸိူင်ႉၼႆၼေႃႈ။ သိမ်ႇဢၼ်ဝႃႈၼၼ်ႉၼႆ ပေႃးပဵၼ်ၵႂၢမ်းမၢၼ်ႈၶဝ်ဝႃႈ တဵင်ႇၼႆ တီႈၼႂ်းသိမ်ႇၼႆႉ ၼၢင်းယိင်းဢမ်ႇလီၶဝ်ႈၼႆ ၵႆႉလႆႈယၢမ်ႈႁၼ်ၸိူင်ႉၼႆ။ ၵဵဝ်ႇလူၺ်ႈလွင်ႈၸိူင်ႉၼႆၼႆ မၼ်းႁဵတ်းႁိုဝ်ပဵၼ်မႃးၼႆ ပေႃးဝႃႈဢဝ်ၼႂ်းထမ်းတြႃး ၽြႃးပဵၼ်ၸဝ်ႈႁေႃးမႃးတႄႉၵေႃႈၼႆ ဢမ်ႇလႆႈသင်ႇဝႆႉၼေႃႈ။ ၼၢင်းယိင်းၼႆႉ ၽုင်းၵၢမ်ႇလဵၵ်ႉၼႃႇ ၽုင်းၵၢမ်ႇတႅမ်ႇၼႃႇ ၸွမ်းထၢတ်ႈၵွင်းမူးဢမ်ႇလီၶိုၼ်ႈ ၼႂ်းသိမ်ႇၸိူဝ်းၼႆႉဢမ်ႇလီၶဝ်ႈၼႆ ၼႂ်းထမ်းတြႃးၽြႃးပဵၼ်ၸဝ်ႈတႄႉ ဢမ်ႇႁေႃးမႃးဝႃႈ။ မၼ်းသမ်ႉႁဵတ်းႁိုဝ်ပဵၼ်မႃးၼႆ မၼ်းပဵၼ်ၾိင်ႈထုင်းၼႆၶႃႈ။ တီႈၼႆႈထွမ်ႇလီလီ ႁႂ်ႈပွင်ႇၸႂ် မၢႆတွင်းလီလီၶႃႈၼေႃႈ။ မၼ်းပဵၼ်ၾိင်ႈထုင်းၶႃႈ။ ၾိင်ႈထုင်းၼႆႉ တင်းၵႂၢမ်းသင်ႇသွၼ် ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈၼႆႉ မၼ်းဢမ်ႇမိူၼ်ၵၼ်ၶႃႈ။ ၾိင်ႈထုင်းပဵၼ်ႁင်းၾိင်ႈထုင်း ပုတ်ႉထသႃႇသၼႃႇပဵၼ်ႁင်းပုတ်ႉထသႃႇသၼႃႇ။ ႁၢၼ်ႉတေႃႇထိုင်ၵၢပ်ႈပၢၼ်ယၢမ်းတေႃႈလဵဝ်ၼႆႉ ပေႃးဝႃႈၵဵဝ်ႇလူၺ်ႈပွႆးပုတ်ႉထၽႃႇသႃႇႁဝ်းၼႆႉၼႆႉ ၵမ်ႈပႃႈၼမ် မၼ်းလေႃးၸွမ်းၾိင်ႈထုင်းၼမ်ၼႃႇၶႃႈၼႃႇ၊ မၼ်းလေႃးၸွမ်းၾိင်ႈထုင်းၼမ်ၼႃႇ။ ၾိင်ႈထုင်းမၢင်ၸိူဝ်းမၢင်မဵဝ်းၵေႃႈလီယူႇ၊ ၾိင်ႈထုင်းမၢင်ဢၼ်ၼႆႉၵေႃႈ မၼ်းဢမ်ႇပေႃးသင်ႇထုၵ်ႇ မၼ်းဢမ်ႇမႅၼ်ႈၸွမ်းၶေႃႈသင်ႇသွၼ်ၽြႃးပဵၼ်ၸဝ်ႈႁဝ်းၼၼ်ႉၼႆႉ မီးတင်းၼမ်ၼေႃႈ။ ၾိင်ႈထုင်းမၢင်ဢၼ်ၼႆႉၼႆႉ ၵူၼ်းႁဝ်းယုမ်ႇၽိတ်း ဝူၼ်ႉၽိတ်း ဝူၼ်ႉဝႃႈၼၢင်းယိင်းၼႆႉဢမ်ႇလီၶဝ်ႈတီႈၼႆႈ ၼၢင်းယိင်းၼႆႉၽုင်းၵၢမ်ႇလဵၵ်ႉၼႃႇ ဝူတ်ႈၵၢမ်ႇဢမ်ႇလီၼႆ ပဵၼ်ၽူႈယိင်းၼႆႉၼႆ ဢမ်ႇလီၶဝ်ႈတီႈၼႆႈ ဢမ်ႇလီယူႇတီႈၼႆႈၼႆ ဝူၼ်ႉၽိတ်းယုမ်ႇၽိတ်းၸိူင်ႉၼႆၵေႃႈမီးတင်းၼမ်။ ၾိင်ႈထုင်းၼႆႉၼႆ မၼ်းမႃးၸဵမ်မိူဝ်ႈပၢၼ်ၽြၢမ်းၶဝ် ၽြၢမ်းဢၼ်ဝႃႈပဵၼ်ပုင်ႇၼႃးၼၼ်ႉၼေႃႈ မႃးၸဵမ်မိူဝ်ႈပၢၼ်ၵူႈပွၵ်ႈ တီႈမိူင်းဢိၼ်းတီးယႃး မိူင်းၵလႃး တီႈၽြႃးပဵၼ်ၸဝ်ႈၵိူတ်ႇပုၼ်ႉၼႆၵေႃႈမီး။ ၾိင်ႈထုင်းမၢင်ၸိူဝ်းၼႆႉ မၼ်းမီးၼမ်ၼႃႇ။ ယွၼ်ႉၼႆလႄႈ ၵဵဝ်ႇလူၺ်ႈလွင်ႈဢၼ်ၽူႈယိင်းဢမ်ႇလီၶိုၼ်ႈၸွမ်းထၢတ်ႈၵွင်းမူးဝႃႈ ၼႂ်းသိမ်ႇၼၢင်းယိင်းဢမ်ႇလီၶဝ်ႈဝႃႈ ၵဵဝ်ႇလူၺ်ႈလွင်ႈၸိူဝ်းၼႆႉၼႆ ႁဝ်းလူဝ်ႇႁူႉဝႃႈ မၼ်းပဵၼ်ၾိင်ႈထုင်းၵူၺ်း မၼ်းဢမ်ႇၸႂ်ႈမုၼ်ၶမ်းၽြႃးပဵၼ်ၸဝ်ႈႁေႃးမႃးၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆၶႃႈၼေႃႈ။ ယွၼ်ႉသင်လႄႈ ႁဝ်းမုၼ်ၸၢင်းၶႂ်ႈမႃးသပ်းလႅင်းၼႄၼႆ ၵူဝ်ဝႃႈ ၼၢင်းယိင်းၵမ်ႈပႃႈၼမ် ဝူၼ်ႉၽိတ်းဝႃႈ ပဵၼ်ၽြႃးပဵၼ်ၸဝ်ႈသင်ႇသွၼ်မႃးယူႇ ပဵၼ်မုၼ်ၶမ်းၽြႃးပဵၼ်ၸဝ်ႈႁေႃးမႃးယူႇၼႆ ၵူဝ်ဝူၼ်ႉၽိတ်းၸိူင်ႉၼႆလႄႈ မႃးၶႂ်ႈလၢတ်ႈၼႄၼေႃႈ။ မၼ်းပဵၼ်ၾိင်ႈထုင်းၼႆ။ ပေႃးၵႂႃႇၶိုၼ်ႈၸွမ်းထၢတ်ႈၵွင်းမူးၸိူဝ်းၼႆႉလူး ပေႃးၵႂႃႇၶဝ်ႈၼႂ်းသိမ်ႇလူးၼႆ ပဵၼ်ဝူတ်ႈပဵၼ်ၵၢမ်ႇယူႇႁႃႉ ပဵၼ်ဢပျၢတ်ႈယူႇႁႃႉၼႆ တီႈတႄႉမၼ်းၼႆ ပေႃးႁဝ်းၵႂႃႇႁဵတ်းလွင်ႈလီ ၵႂႃႇပတ်ႉၵႂႃႇၽဵဝ်ႈ ၵႂႃႇဝႆႈၽြႃးတြႃးသင်ႇၶႃႇၼႆ မၼ်းဢမ်ႇၽိတ်းသင်ႇၶႃႇၼေႃႈ မၼ်းဢမ်ႇၽိတ်း။ ၵႂႃႇၶိုၼ်ႈဝႆႈၼိူဝ်ထၢတ်ႈၵွင်းမူး ၵႂႃႇၶဝ်ႈၼႂ်းသိမ်ႇၸိူဝ်းၼႆႉ မၼ်းဢမ်ႇၽိတ်းၼင်ႇၵဝ်ႇ။ ၵူၺ်းၵႃႈ ပေႃးတေၶဝ်ႈၼႆ ႁဝ်းလူဝ်ႇထၢမ်တူၺ်း ၸဝ်ႈသြႃႇၶဝ် ၸဝ်ႈၶူးၶဝ်ၼၼ်ႉၼႃႇၼေႃႈ ၸွင်ႇၶဝ်ၶႂၢင်းပၼ်ၶဝ်ႈၼၼ်ႉၼႃႇ။ မၢင်တီႈတႄႉၵေႃႈ ၶဝ်ယုမ်ႇယမ် ထုင်းၾိင်ႈထုင်းမိူဝ်ႈၵွၼ်ႇၼႆ ၶဝ်ဢမ်ႇၵဵၵ်ႈ ၶဝ်ဢမ်ႇပၼ်ၶဝ်ႈၼေႃႈ။ မၢင်ဝတ်ႉမၢင်ၵျွင်းတႄႉၵေႃႈ ပၼ်ၶဝ်ႈယူႇၼေႃႈ ပဵၼ်ၸိူင်ႉၼႆၶႃႈ။ ပေႃးတေၶဝ်ႈၼႂ်းသိမ်ႇၼႆၵေႃႈ ဢၼ်ပိူင်ယႂ်ႇမၼ်းတႄႉ ႁဝ်းလူဝ်ႇႁူႉဝႃႈ ၼႂ်းသိမ်ႇၼၼ်ႉ ၸွင်ႇမီးမုၼ်ၸဝ်ႈမုၼ်ၸၢင်းၶဝ်ၼႆ။ ပေႃးဝႃႈမီးမုၼ်ၸဝ်ႈမုၼ်ၸၢင်းၼမ်ၼႃႇၼႆၵေႃႈ ဢမ်ႇထုၵ်ႇလီၶဝ်ႈၶႃႈ။ ယွၼ်ႉပိူဝ်ႈဝႃႈ ၼႂ်းသိမ်ႇၼႆႉ ဢွင်ႈတီႈမၼ်းၵႅပ်ႈၼႆ ပေႃးဝႃႈၼၢင်းယိင်းၶဝ်ႈၵႂႃႇၼႆ ၵူဝ်ၵႂႃႇတုမ်ႉတိူဝ်ႉၺႃးၵၼ်ၼႆ မၼ်းဢမ်ႇသၢင်ႇထုၵ်ႇ မၼ်းဢမ်ႇပေႃးလီၼႆ ၼၼ်ႉၵူၺ်း။ ပေႃးၶဝ်ႈၵႂႃႇၼႆ ပဵၼ်ဢပျၢတ်ႈ ပဵၼ်ဝူတ်ႈၵၢမ်ႇ မိူဝ်ႈလႆႈဝူတ်ႈလႆႈၵၢမ်ႇၼႆ ဢမ်ႇၸႂ်ႈၶႃႈၼေႃႈ။ တီႈၼႆႈ ဢမ်ႇၸႂ်ႈၸိူင်ႉၼၼ်ၼႆ ႁႂ်ႈပွင်ႇၸႂ်ၸိူင်ႉၼႆၼေႃႈ။ ယဝ်ႉၵေႃႈ မီးထႅင်ႈဢၼ်ၼိုင်ႈ ဢၼ်ႁဝ်းၵႆႉလႄႇယၢမ်ႈငိၼ်းၼႆ တၵႃႇမၼၢင်းယိင်းၶဝ် မၢင်ၸိူဝ်း ဢၼ်ၶဝ်ၵႆႉဝႃႈ ၶဝ်ၵႆႉဝူၼ်ႉၽိတ်းဝႃႈ ယၢမ်းမိူဝ်ႈယႃႇသီႇလူင်းၼႃႇ ယၢမ်းမိူဝ်ႈလိူတ်ႈႁူဝ်လိူၼ်လူင်းၼၼ်ႉၼႆ ဢမ်ႇလီၵႂႃႇၸွမ်းထၢတ်ႈၵွင်းမူးဢႃႈ ဢမ်ႇလီလၢႆႈမွၵ်ႇမေႃႈၼမ်ႉၽြႃးၸိူဝ်းၼႆႉၼႆ လွင်ႈတၢင်းဝူၼ်ႉၼႆႉ လွင်ႈတၢင်းယုမ်ႇၼႆႉၵေႃႈ ၽိတ်းဝႆႉၶႃႈၼေႃႈ။ ပေႃးႁဵတ်းၵၢၼ်လီ ႁဵတ်းလွင်ႈလီၼႆႉ ႁဵတ်းမိူဝ်ႈလႂ် ႁဵတ်းၶိင်ႇလႂ်ၵေႃႈလီၶႃႈ။ ၽွင်းယၢမ်းမိူဝ်ႈႁဝ်းယူႇဢမ်ႇလီ ပၢႆးယူႇလီႁဝ်းဢမ်ႇပေႃးၶႅမ်ႉလႅပ်ႈၼႆ ၽွင်းယၢမ်းၸိူင်ႉၼၼ် ၼိုင်ႈၶႅၼ်းထုၵ်ႇလီလႆႈႁဵတ်းၶႃႈ ၵၢၼ်လီၵုသူဝ်ႇၼႆႉၶႃႈၼေႃႈ။ ဢမ်ႇတၢပ်ႈလူဝ်ႇလိူၵ်ႈၶိင်ႇလိူၵ်ႈၶၢဝ်းယၢမ်းမၼ်းၶႃႈ။ ယွၼ်ႉပိူဝ်ႈသင်ၼႆ ၵူၼ်းႁဝ်းၼႆႉၼႆ ယၢမ်းတၢႆၶိင်ႇတၢႆၼႆၵေႃႈ မၼ်းတမ်းဢမ်ႇလိူၵ်ႈလႆႈ ႁဝ်းတမ်းဢမ်ႇသီးဢမ်ႇႁၢမ်ႈလႆႈၼႆ ႁဝ်းတေႁဵတ်းၵၢၼ်လီၵုသူဝ်ႇၼိုင်ႈဢၼ်ၼႆၵေႃႈ ႁဝ်းဢမ်ႇတၢပ်ႈပႂ်ႉၶၢဝ်းယၢမ်းမၼ်း ဢမ်ႇတၢပ်ႈလိူၵ်ႈၶိင်ႇလိူၵ်ႈယၢမ်းမၼ်းၶႃႈၼေႃႈ။ ယႃႇသီႇလိူတ်ႈႁူဝ်လိူၼ်လူင်းၼႆၵေႃႈ ႁဵတ်းလႆႈယူႇၶႃႈ ၵၢၼ်လီၵုသူဝ်ႇ လၢႆႈမွၵ်ႇမေႃႈၼမ်ႉၽြႃး ၵေႃႈပတ်းယူးၸွမ်းထၢတ်ႈၵွင်းမူးၼႆ ၸိူဝ်းၼႆႉၵေႃႈ ႁဵတ်းလႆႈယူႇၶႃႈၼေႃႈ။ တီႈၼႆႈၼႆၵေႃႈ ႁႂ်ႈပွင်ႇၸႂ်ၼေႃႈ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉၼႆ ႁဝ်းလူဝ်ႇမေႃလဵပ်ႈႁဵၼ်း လူဝ်ႇမေႃထွမ်ႇထမ်းတြႃးၼမ်ၼမ် လူဝ်ႇမေႃႁႃလဵပ်ႈႁဵၼ်း ဢၼ်ပဵၼ်ၸဝ်ႈသြႃႇၸဝ်ႈၶူးၶဝ် ႁေႃးတြႃးၼႆၼၼ်ႉၼႃႇၼေႃႈ။ လူဝ်ႇလဵပ်ႈႁဵၼ်းၼမ်ၼမ်ၼႆ တေပွင်ႇၸႂ်မႃးၼေႃႈ။ ယွၼ်ႉပိူဝ်ႈၼႆ လွင်ႈၾိင်ႈထုင်းၵေႃႈ ပဵၼ်ႁင်းၾိင်ႈထုင်း လွင်ႈၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၵေႃႈ ပဵၼ်ဢၼ်ၼိုင်ႈၼႆ မၼ်းဢမ်ႇၸႂ်ႈဢၼ်လဵဝ်ၵၼ်ၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆၼေႃႈ။ ပေႃးပွင်ႇၸႂ်ၸိူင်ႉၼႆၼႆ ပဵၼ်ၼၢင်းယိင်းသေတႃႉၵေႃႈ ဢမ်ႇၸႂ်ႈဝႃႈၵၢမ်ႇႁၢႆႉ ဢမ်ႇၸႂ်ႈဝႃႈၽုင်းၵၢမ်ႇလဵၵ်ႉ ၽုင်းၵၢမ်ႇတႅမ်ႇၼႆ မၼ်းဢမ်ႇသႅင်ႇ မၼ်းဢမ်ႇၵဵဝ်ႇၼေႃႈ။ တီႈပွင်ႇၵႂၢမ်းတႆးႁဝ်း ၽုင်းၵၢမ်ႇဢၼ်ဝႃႈၼၼ်ႉ မၼ်းပွင်ႇသင်ၼႆ ပေႃးၶႂ်ႈႁူႉၼႆ ႁႃထွမ်ႇတူၺ်းလႆႈယူႇ ႁဝ်းမုၼ်ၸၢင်းႁေႃးဝႆႉယူႇၼေႃႈ။ ၵွပ်ႈပိူဝ်ႈၼၼ်ၼႆ လွင်ႈၽုင်းၵၢမ်ႇလဵၵ်ႉႁိုဝ် ၽုင်းၵၢမ်ႇယႂ်ႇႁိုဝ် ဝူတ်ႈၵၢမ်ႇလဵၵ်ႉႁိုဝ် ဝူတ်ႈၵၢမ်ႇႁၢႆႉႁိုဝ် ဝူတ်ႈၵၢမ်ႇလီႁိုဝ်ၼႆ ၵူၼ်းယိင်းလႄႈၵူၼ်းၸၢႆးၼၼ်ႉၼႆ မၼ်းဢမ်ႇၵဵဝ်ႇၵၼ်ၼေႃႈ။ ၽႂ်ႁဵတ်းလီၵေႃႈ မၼ်းလႆႈလီၵူၺ်း၊ ၽႂ်ႁဵတ်းလွင်ႈလီၵၢၼ်လီၼမ်ၵေႃႈ ၽုင်းၵၢမ်ႇလီ ၽုင်းၵၢမ်ႇမျၢတ်ႈမႃးၵူၺ်းၼႆ။ ၵွပ်ႈပိူဝ်ႈၼၼ်ၼႆ ပဵၼ်ၼၢင်းယိင်းၵေႃႈလီ ပဵၼ်ၵူၼ်းၸၢႆးၵေႃႈလီၼႆ ပေႃးဝႃႈမေႃသုၵ်ႈသီ မီးၼမ်ႉၸႂ်လီ မီးၼမ်ႉၸႂ်မျၢတ်ႈ မေႃႁဵတ်းၵၢၼ်လီၼၼ်ႉတႄႉ တိုၼ်းတေၵၢမ်ႇလီယူႇ မီးၵုသူဝ်ႇၵၢမ်ႇလီယူႇၼႆ ႁႂ်ႈပွင်ႇၸႂ်ၸိူင်ႉၼႆသေၵမ်းၼေႃႈ။